ပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ႁိူၼ်းယေးၵူၼ်းပၢႆႈၽေးသိုၵ်းၵမ်ႈၽွင်ႈ လူႉၵွႆၵႄႈပၢင်တိုၵ်း ယၢပ်ႇၽိုတ်ႇတႃႇတေပွၵ်ႈမိူဝ်းပူၵ်းပွင်ၶိုၼ်း။ ဢွၼ်ႇယိင်းၵူၼ်းဝဵင်းပၢင်လွင်း ထုၵ်ႇၼၢႆးၼႃႈလႅၼ်ႁွင်ႉၵႂႃႇၶၢႆၵိၼ် တီႈလႅၼ်လိၼ်တႆးၶႄႇ။ ဢိင်ႇသၼ်ႇတူၵ်းၼိုင်ၵႂႃႇထႅင်ႈ တီႈဝဵင်းတႃႈၵုင်ႈ ၵူၼ်းမိူင်းဢွၼ်ၵၼ်တိုၼ်ႇသၢၼ်ႈတူၵ်းၸႂ်။ ယွၼ်ႉ AI သေ ပေႃးထိုင်ပီ 2030 ၼမ်ႉလႄႈလိၼ်ၼိူဝ်လုမ်ႈၾႃႉ ၸၢင်ႈႁူပ်ႉလွင်ႈၵပ်ႉၵိၼ်းႁႅင်း ၼႆၼၼ်ႉၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉလွင်ႈ ဝဵင်းဝၢၼ်ႈငႂ်ႈ ယႂႃႇငၢၼ်ႇ ဢၼ်ယၢမ်ႈပဵၼ်တီႈၵတ်းယဵၼ်သုတ်း ၼႂ်းမိူင်းတႆးၼၼ်ႉ ယဵၼ်းပဵၼ်ပိုၼ်ႉတီႈ ဢမ်ႇမီးပၵ်းပိူင်ႁူမ်ႇငမ်း ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ တေႃႇထိုင်ယၢမ်းလဵဝ် ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းၼႆႉ ၵူၼ်းပၢႆႈၽေးသိုၵ်း တၢင်းလႅၼ်လိၼ်တႆးယၢင်းလႅင် တိုၵ်ႉသေႃႉယူႇဝႆႉတင်းၼမ် ယၢပ်ႇၽိုတ်ႇတႃႇတေပူၵ်းပွင် မိူဝ်းယူႇသဝ်းၶိုၼ်း ၼႂ်းဝၢၼ်ႈၼႂ်းဢိူင်ႇ။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းယဝ်ႉ ဢမ်ႇႁိုင် တီႈလႅၼ်လိၼ်တႆးယၢင်းလႅင် ၼႂ်းထုင်ႉၾၢႆၶုၼ် မိူင်းပၢႆးၸိူဝ်းၼႆႉ ပၢင်တိုၵ်းၵိူတ်ႇပဵၼ်ႁၢဝ်ႈႁႅင်း ၵူၼ်းပိုၼ်ႉတီႈ ၼပ်ႉႁူဝ်မိုၼ်ႇႁူဝ်သႅၼ် လႆႈငိူင်ႉပၢႆႈ။ ၽွင်းပၢင်တိုၵ်းၼၼ်ႉ ႁိူၼ်းယေးၵူၼ်းမိူင်းၵေႃႈ ၺႃးၸၢၵ်ႈမၢၵ်ႇလူႉၵွႆၵႂႃႇတင်းၼမ်။ ယၢမ်းလဵဝ် ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ ပွၵ်ႈမိူဝ်းယူႇႁိူၼ်းၶိုၼ်းယေးယူႇသေတႃႉ ၵမ်ႈၽွင်ႈသမ်ႉ တိုၵ်ႉသေႃႉယူႇဝႆႉတီႈၼႂ်းၸႄႈဝဵင်းပၢင်လွင်း။ ၼၢင်းယိင်းၵူၼ်းမိူင်းၾၢႆၶုၼ် ဢၼ်ပၢႆႈၽေးသိုၵ်းမႃးသေႃႉယူႇဝႆႉတီႈဝဵင်းပၢင်လွင်း ၵေႃႉၼိုင်ႈ တွပ်ႇလၢတ်ႈဝႆႉတီႈသိုဝ်ႇၶမ်းသွင်ငဝ်းဝႃႈ လႆႈပၢႆႈၽေးသိုၵ်းမႃးၼႆႉ ႁိုင်ၶၢဝ်းတၢင်း 5 ပီပၢႆ မီးၼႆႉ 6 ပီယဝ်ႉ။ တီႈယူႇၵေႃႈ လႆႈၶၢႆႉသၢမ်သီႇၵမ်း။ ၶၢဝ်းၾူၼ် ၶၢဝ်းၽုၵ်ႇသွမ်ႈ ၼင်ႇမိူဝ်ႈလဵဝ်ၼႆႉ ၶႂ်ႈမိူဝ်းႁိူၼ်းၶိုၼ်း ၵူၺ်းၵႃႈ ႁိူၼ်းယေးလူႉၵွႆၵႂႃႇ ၵႄႈပၢင်တိုၵ်းယဝ်ႉလႄႈ ဢမ်ႇမီးတီႈယူႇ။ သင်ဝႃႈမိူဝ်းၶိုၼ်းၼႆၵေႃႈ တေလႆႈမိူဝ်းမူၼ်ႉမႄးပူၵ်းပွင်ႁိူၼ်း ပဵၼ်ဢၼ်ယၢပ်ႇၽိုတ်ႇတႄႉတႄႉ ဝႃႈၼႆ။ ၼႂ်းဝဵင်းမိူင်းပၢႆး ၾၢႆၶုၼ်ၼႆႉ ယၢမ်းလဵဝ် သဵင်ၵွင်ႈယဵၼ်ဝႆႉသေတႃႉ သိုၵ်းမၢၼ်ႈတင်းပျီႇတူႉၸိတ်ႉ ၵႆႉႁွၼ်ႉထဝ်ႈၵႂႃႇမႃး တင်ႈၵဵတ်ႉလၢၼ်ႇသေ ပႂ်ႉၵူတ်ႇထတ်း ၵူၼ်းပိုၼ်ႉတီႈ တိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ။ မိူၼ်ၼႆ ၵူၼ်းမိူင်းလွႆၶေႃ မိူင်းယၢင်းလႅင် ဢၼ်လႆႈပၢႆႈၽေးသိုၵ်းမႃးသေႃႉယူႇဝႆႉတီႈၼႂ်းၸႄႈဝဵင်းတူၼ်ႈတီးၼၼ်ႉၼႆၵေႃႈ တိုၵ်ႉလႆႈမႆႈၸႂ်တႃႇတေပွၵ်ႈမိူဝ်းယူႇႁိူၼ်းၶိုၼ်း လႆႈမႆႈၸႂ်ပႃးလွင်ႈၽေးမၢၵ်ႇမႅင်းၾင်လိၼ် ဢၼ်တိုၵ်ႉၵိုတ်းၶမ်ဝႆႉ ၼႂ်းသူၼ်ၼႂ်းဝၢင်းႁိူၼ်းၸိူဝ်းၼၼ်ႉ ဝႃႈၼႆ။ ဢွၼ်ႇယိင်း 14 ၵေႃႉ ၵူၼ်းဝၢၼ်ႈၵွင်လိူဝ်း ၸႄႈဝဵင်းပၢင်လွင်း ၺႃးၼၢႆးၼႃႈႁူၺ်ႈႁွင်ႉဝႃႈ တေႁႃပၼ်ၵၢၼ်ၼႆသေ ဢဝ်ၵႂႃႇၵႃႉၶၢႆတီႈလႅၼ်လိၼ်တႆးၶႄႇ ၸိုင်ႈတႆးပွတ်းႁွင်ႇ။ ယၢမ်းလဵဝ် ပၢႆႈလွတ်ႈဢွၵ်ႇမႃးထိုင်ႁိူၼ်း 10 ၵေႃႉ တိုၵ်ႉႁၢႆဝႆႉသီႇၵေႃႉ ဝႃႈၼႆ။ ၼႂ်းၵၢင်လိူၼ်မၢတ်ႉၶျ်ပူၼ်ႉမႃးၼႆႉ ၼၢင်းယိင်းၵေႃႉၼိုင်ႈ ဢၼ်ပဵၼ်ၼၢႆးၼႃႈပွႆးၸႃး မၼ်းလၢတ်ႈဝႃႈ မၼ်းယူႇတီႈဝဵင်းလႃႈသဵဝ်ႈၼႆၼၼ်ႉ ႁူၺ်ႈႁွင်ႉဢွၼ်ႇယိင်းတီႈဝဵင်းပၢင်လွင်း 14 ၵေႃႉ ၵႂႃႇတၢင်းလႅၼ်လိၼ်တႆးၶႄႇ။ ၼၢႆးၼႃႈၼၼ်ႉလၢတ်ႈဝႃႈ ႁႃပၼ်ၵၢၼ်တီႈႁူင်းၸၢၵ်ႈယဵပ်ႉသိူဝ်ႈၽႃႈ တီႈဝဵင်းမူႇၸေႊၼႆသေ မႃးႁူၺ်ႈႁွင်ႉၵႂႃႇ။ ဝၢႆးလင်ဢွၵ်ႇႁိူၼ်းၵႂႃႇၼၼ်ႉ ၵူၼ်းတၢင်းႁိူၼ်း ဢမ်ႇလႆႈတၢင်းၵပ်းသိုပ်ႇသေဢိတ်း ႁိုင်ၶၢဝ်းတၢင်းၸမ် 2 လိူၼ် တေႃႇထိုင်ၸိူဝ်းၶဝ်ၵမ်ႈၽွင်ႈ ပၢႆႈပွၵ်ႈမႃးထိုင်ႁိူၼ်းၶိုၼ်း ဝႃႈၼႆ။ ၵူၼ်းဝဵင်းပၢင်လွင်း ဢၼ်ႁဵတ်းၵၢၼ်ၵူၼ်းၸွႆႈထႅမ်တူင်ႇဝူင်းၵေႃႉၼိုင်ႈလၢတ်ႈဝႃႈ ၸိူဝ်းၶဝ်ထုၵ်ႇတိတ်းၺွပ်းၶင်ဝႆႉ ၼႂ်းႁွင်ႈၵဵပ်းၶွင်ၵူဝ်ႇတွင်ႇ ႁိုင်ၶၢဝ်းတၢင်းၸမ် 2 လိူၼ် တေႃႇထိုင်ပေႃးဢွၵ်ႇမႃးထိုင်ႁိူၼ်း ထုၵ်ႇၼၢႆးၼႃႈပွႆးၸႃး သိမ်းဝႆႉၾူၼ်းလႄႈ မၢႆၾၢင်ၶဝ်ၸိူဝ်းၼၼ်ႉတင်းသဵင်ႈ ဝႃႈၼႆ။ ဝၢႆးၼၼ်ႉ ဢွၼ်ႇယိင်း 10 ၵေႃႉ ပၢႆႈဢွၵ်ႇလႆႈသေ ၸင်ႇၵပ်းမႃးၵူၼ်းတီႈႁိူၼ်းၶဝ် ႁႂ်ႈၵူၼ်းႁိူၼ်းလႄႈ ၵၢင်ႉၵႄႇၼႂ်းဝၢၼ်ႈ ၵႂႃႇႁပ်ႉပွၵ်ႈၶိုၼ်းႁိူၼ်း ၼႂ်းဝၼ်းထီႉ 4 လိူၼ်ထူၼ်ႈ 6 ပီ 2026။ ဢၼ်ၵိုတ်းဝႆႉထႅင်ႈသီႇၵေႃႉၼၼ်ႉတႄႉ ထိုင်ဝၼ်းမိူဝ်ႈၼႆႉ ပႆႇလႆႈတၢင်းၵပ်းသိုပ်ႇတီႈႁိူၼ်း တိုၵ်ႉႁၢႆဝႆႉ ဝႃႈၼႆ။ ဝၢၼ်ႈၵွင်လိူဝ်း တွင်ႇလီႇၼႆႉ မီးၽၢႆႇၸၢၼ်းဝၼ်းဢွၵ်ႇ ဝဵင်းပၢင်လွင်း ယၢၼ်ၵႆၵၼ်ဝႆႉမွၵ်ႈ 7-8 လၵ်း ပဵၼ်ဝၢၼ်ႈၸၢဝ်းပဢူဝ်းယူႇသဝ်း မီးလင်ႁိူၼ်း 70-80 လင် ဝႃႈၼႆ။ ၼႂ်းၶၢဝ်းတၢင်း မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈယိုတ်းမိူင်းသေ ၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇယဝ်ႉ ႁိုင်ၶၢဝ်းတၢင်း 2 လိူၼ်ၼႆႉၵူၺ်း ပလိၵ်ႈသိုၵ်းမၢၼ်ႈ ၸိူဝ်းပႂ်ႉၵူတ်ႇထတ်းၸွမ်းၵဵတ်ႉလၢၼ်ႇ ၸႂ်ႉတိုဝ်းလွၵ်းလၢႆး IT သေ တီႉၺွပ်းၵူၼ်းမိူင်းၼႆႉ မီးယူႇ 700 ပၢႆ ဝႃႈၼႆ။ ပူၼ်ႉမႃးၼႂ်းဝၼ်းထီႉ 7 လိူၼ်ၸုၼ် ၸေႃႇလိၼ်းထုၼ်း ၽူႈၵွၼ်းပလိၵ်ႈ ၸုမ်းလူင်ပွင်ၸိုင်ႈယိုတ်းမိူင်း လၢတ်ႈဝႃႈ ၼႂ်းၶၢဝ်းတၢင်းလူင်ပွင်ၸိုင်ႈမႂ်ႇၶိုၼ်ႈမႃးၼႆႉ တီႉၺွပ်းလႆႈလူတ်ႉၵႃး ၸိူဝ်းဢမ်ႇမီးဝႂ်လၢႆႇသိၼ်ႇ 200 လမ်းပၢႆ၊ လူတ်ႉၶိူင်ႈ 300 ပၢႆ၊ ၶူဝ်းၵုၼ်ႇ ၸိူဝ်းဢမ်ႇၶဝ်ႈတၢင်းၵၢၼ်ၼႆႉသမ်ႉ 100 လိူင်ႈပၢႆ၊ တီႉၺွပ်းၶိူင်ႈၵွင်ႈၵၢင်ႇသေ ပိုတ်ႇလိူင်ႈဝႆႉၼႆႉ မီးယူႇ 10 လိူင်ႈ။ လိူဝ်သေၼၼ်ႉၵေႃႈ ဢိင်ၼိူဝ်ၵၢၼ်ၸႂ်ႉတိုဝ်းလွၵ်းလၢႆး IT သေ ပႂ်ႉၵူတ်ႇထတ်းၸွမ်းၵဵတ်ႉလၢၼ်ႇ တၢင်းၶဝ်ႈဢွၵ်ႇဝဵင်းၸိူဝ်းၼၼ်ႉ တီႉၺွပ်းလႆႈၵူၼ်းၸိူဝ်းမီးတၢင်းၽိတ်းသေ ပၢႆႈလွတ်ႈဝႆႉၼၼ်ႉ 746 ၵေႃႉ ဝႃႈၼႆ။ ဝၢႆးတပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်း ဝၢႆးပၢင်တိုၵ်းပဵၼ်မႃးၶိူဝ်းယႂ်ႇၼႆႉ ပလိၵ်ႈသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းၵူႈတီႈ ပတ်းပိုၼ်ႉမိူင်းႁူမ်ႈတုမ် ၸႂ်ႉတိုဝ်းပႃးၶိူင်ႈ IT ဢဝ်လၢႆးတၢင်း PSMF သေ ၵူတ်ႇထတ်းႁၢဝ်ႈႁႅင်း သွၵ်ႈႁႃတီႉၺွပ်းပႃး ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၼႂ်းမိူင်းတႆး မိူင်းၶၢင် ဢိၵ်ႇပႃးထႅင်ႈလၢႆလၢႆတီႈ ႁူမ်ႈသေၼႆႉ လႆႈပိုတ်ႇလိူင်ႈဝႆႉ တႃႇ 36 လိူင်ႈ၊ တီႉၺွပ်းလႆႈၽူႈၵဵဝ်ႇၶွင်ႈ ၵူၼ်းၼႂ်းမိူင်း 238 ၵေႃႉလႄႈ ၵူၼ်းၼွၵ်ႈမိူင်း 28 ၵေႃႉ ဝႃႈၼႆ။ ၵူၼ်းၸၢႆးၵေႃႉၼိုင်ႈ ပၢၼ်သႅၼ်းၵူၼ်းၼုမ်ႇ ၽွင်းႁေႃႈလူတ်ႉမႃးတီႈဝဵင်းလႃႈသဵဝ်ႈတီႈၼိုင်ႈၼၼ်ႉ ထုၵ်ႇၵူၼ်းၸၢႆးၵေႃႉၼိုင်ႈ ဢဝ်ပုတ်းမႆႉႁႅမ်သႂ်ႇလႄႈ မၢတ်ႇၸဵပ်းႁၢဝ်ႈႁႅင်း ထိုင်တီႈလိုမ်းတူဝ်ၵႂႃႇ ဝႃႈၼႆ။ ၵူၼ်းပိုၼ်ႉတီႈ လႆႈဢဝ်တူဝ်မၼ်းၸၢႆး သူင်ႇၵႂႃႇတီႈႁူင်းယႃသေ ယူတ်းယႃတူဝ်ဝႆႉ ႁိုင်ၶၢဝ်းတၢင်း 3 ဝၼ်း ယွၼ်ႉႁွႆးမၢတ်ႇၸဵပ်းသေ မၼ်းၸၢႆးလႆႈတၢႆၵႂႃႇ ဝႃႈၼႆ။ ၵူၼ်းၼုမ်ႇၸၢႆးၵေႃႉၼၼ်ႉ ထုၵ်ႇႁဵတ်းႁၢႆႉ ၸဵမ်မိူဝ်ႈပူၼ်ႉမႃးဝၼ်းထီႉ 2 မၼ်းၸၢႆးထုၵ်ႇႁဵတ်းႁၢႆႉတီႈလႂ် ပဵၼ်ၽႂ်ႁဵတ်းႁၢႆႉမၼ်း ဢၼ်ဝႃႈၼၼ်ႉတႄႉ ယင်းဢမ်ႇတွင်းၶိုၼ်း။ ႁိုင်ၶၢဝ်းတၢင်း 4 ဝၼ်း ၼႂ်းဝၼ်းထီႉ 6 လိူၼ်ၸုၼ်ႇၼႆႉ ၸဝ်ႈၼႃႈတီႈၸင်ႇၵူတ်ႇထတ်းတီႉၺွပ်းလႆႈ ဢၼ်ၵေႃႉထုပ်ႉမၼ်းၸၢႆးသေ ဢဝ်လူတ်ႉၶိူင်ႈၵႂႃႇ ယိုတ်းလႆႈပႃးလူတ်ႉၶိူင်ႈမၼ်းၸၢႆးၶိုၼ်း။ ယၢမ်းလဵဝ်ထုၵ်ႇတီႉၺွပ်းဝႆႉတီႈႁူင်းပလိၵ်ႈလႃႈသဵဝ်ႈ လူၺ်ႈလွင်ႈၶႃႈႁႅမ်ၵူၼ်းတၢႆဝႃႈၼႆ။ ယၢမ်းလဵဝ်တီႈဝဵင်းလႃႈသဵဝ်ႈၼႆႉ ပလိၵ်ႈသိုၵ်းမၢၼ်ႈၸတ်းၵၢၼ်ၽွင်းငမ်းဝႆႉသေတႃႉ ၽူႈလၵ်ႉၵူၼ်းၸူၼ်ၼမ်လိူင်ႇ ၵူၼ်းမိူင်းၵႆႉၺႃးႁဵတ်းႁၢႆႉမၢတ်ႇၸဵပ်းလူႉတၢႆ။ ဢိင်ၼိူဝ်လွင်ႈၼႆႉ ပလိၵ်ႈသိုၵ်းမၢၼ်ႈဢမ်ႇဢဝ်ပုၼ်ႈၽွၼ်းၵႄႈလိတ်ႈပၼ်ႁႂ်ႈထိုင်တီႈဝႃႈၼႆ။ ၼႂ်းဝၼ်းထီႉ 11 လိူၼ်ၸုၼ်ႇ မိူဝ်ႈၼႆႉၵၢင်ဝၼ်း 12 မူင်းပၢႆ 18 မိၼိတ်ႉၼႆႉ ဢိင်သၼ်ႇတူင်ႉၼိုင်ၵႂႃႇထႅင်ႈတီႈဝဵင်းလူင်တႃႈၵုင်ႈ။ ၵူၼ်းမိူင်းလႆႈႁပ်ႉႁူႉၸွမ်းလီငၢမ်းလႄႈ ႁဵတ်းႁႂ်ႈတိုၼ်ႇသၢၼ်တူၵ်းၸႂ်ၵၼ်။ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၽေးဢိင်သၼ်ႇ ပိုၼ်ၽၢဝ်ႇဝႆႉဝႃႈ ဢိင်သၼ်ႇႁႅင်း 4.0 ရိၵ်ႉတႃႇသၵေး ပၵ်းသုၼ်တႂ်ႈလိၼ် 10 ၵီႇလူဝ်ႇမီႇတႃႇ ႁိမ်းဝဵင်းတူၼ်ႈတူၺ်း တူၼ်ႈတေး တိူင်းယၢင်ႇၵုင်ႇသေ သၼ်ႇဝႆၵႂႃႇ။ ၵူၼ်းမိူင်းၸဝ်ႈယူႇသဝ်းၼႂ်းၸႄႈဝဵင်းသႅၼ်းၶျွင်း လၢႆႇ ၵမႃႇယုတ်ႉ လႃႇတႃႇ တေႃးပူင်ႇ တႃႇၵေႇတႃႇ ၸီးမိၼ်ႇတၢင်ႇ ဢိၵ်ႇပႃးထႅင်ႈလၢႆလၢႆတီႈၼႆႉ လႆႈႁပ်ႉႁူႉၸွမ်းလွင်ႈဢိင်သၼ်ႇလီငၢမ်း။ ပူၼ်ႉမႃးမိူဝ်ႈဝၼ်းထီႉ 6 ၼၼ်ႉၵေႃႈ ၶႅပ်းၽႅၼ်ႇလိၼ် ၼႂ်းဝဵင်းလၢႆႇ တူင်ႉၼိုင်ၵႂႃႇ မိူၼ်ၽႅၼ်ႇလိၼ်ဝႆ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ တိုၼ်ႇသၢၼ်တူၵ်းၸႂ်ၵၼ်။ မိူဝ်ႈလိူၼ်မေႇပူၼ်ႉမႃးၼၼ်ႉၵေႃႈ ဢိင်သၼ်ႇၵႆႉတူင်ႉၼိုင်ၵႂႃႇတီႈၼႂ်းတိူင်းယၢင်ႇၵုင်ႇ။ မိူဝ်ႈဝၼ်းထီႉ 22 လိူၼ်မေႇၼၼ်ႉ ဢိင်သၼ်ႇႁႅင်း 4.2 တူင်ႉၼိုင်ၵႂႃႇတီႈႁိမ်းဝဵင်းၵူၼ်းၶျႅၼ်ႇၵူင်း။ ၼႂ်းဝၼ်းထီႉ 18 လိူၼ်မေႇၼၼ်ႉသမ်ႉ ဢိင်သၼ်ႇႁႅင်း 5.3 ၼႆႉ တူင်ႉၼိုင်ၵႂႃႇတီႈႁိမ်းဝဵင်းၸဝ်ႈတၢၼ်း။ ဝဵင်းတႃႈၵုင်ႈၼႆႉ မီးဝႆႉၼိူဝ်ၶႅပ်းၽႅၼ်ႇလိၼ်လူင် ဢၼ်ပဵၼ်ၶဝ်ႈဝႆႉၼႂ်းပၢင်ႇလၢႆႇလႄႈ ၸၢင်ႈလႆႈႁူပ်ႉလွင်ႈဢိင်သၼ်ႇယူႇၼႆ ၸဝ်ႈႁူႉမေႃၶဝ်ၵေႃႈ ယၢမ်ႈလၢတ်ႈပၼ်ၾၢင်ႉဝႆႉၼင်ႇၼႆ။ ၸွမ်ၽွင်းလူင်မိူင်းထႆးလႄႈ ၽူႈမီးပုၼ်ႈၽွၼ်းၸုမ်း FBI မိူင်းဢမေႇရိၵၢၼ်ႇၶဝ် ႁူပ်ႉဢုပ်ႇၵၼ် ၵဵဝ်ႇလူၺ်ႈလွင်ႈတိုၵ်းတေႃးၽဵဝ်ႈမူၺ်ႉၸႃးၽႅၼ်ႉၸွမ်းလႅၼ်လိၼ် တႃႇတေႁူမ်ႈမိုဝ်းၵၼ်တင်းၽူႈမီးပုၼ်ႈၽွၼ်းလၢႆၸိုင်ႈမိူင်းသေ ႁဵတ်းၵၢၼ်ၵႂႃႇၸဵမ်ၸိူဝ်းၼႆႉၼႆ ၶၢဝ်ႇလူင်ပွင်ၸိုင်ႈထႆး ပိုၼ်ၶၢဝ်ႇၵႂႃႇ ၼႂ်းဝၼ်းထီႉ 10 လိူၼ်ၸုၼ်ႇၼၼ်ႉဝႃႈၼႆ။ လွင်ႈၼႆႉ လႆႈဢုပ်ႇၵုမ်ၵၼ်ၵႂႃႇ တီႈၼႂ်းပၢင်ၺီႇလႃႇၶမ်ႇ ဢေးသျႃးပစိၾိၵ်ႉ FBI ထူၼ်ႈၵမ်း 26 ဢၼ်မိူင်းထႆးႁႃႉပဵၼ်ၸဝ်ႈႁိူၼ်းသေ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 7 ထိုင်ဝၼ်းထီႉ 10 လိူၼ်ၼႆႉ။ ၸွမ်ၽွင်းလူင်မိူင်းထႆးလၢတ်ႈဝႃႈ ၸုမ်းၸိူဝ်းလွၵ်ႇလႅၼ်ၵိၼ်ငိုၼ်း ၸိူဝ်းႁဵတ်းၽိတ်းပၵ်းပိူင် မၢႆမီႈယႃႇသဝတ်ႉၶၢမ်ႈမိူင်း ႁဵတ်းၽိတ်းယႃႇသဝတ်ႉၽၢႆႇသႃႇပႃႇၸိူဝ်းၼႆႉ ဢွၼ်ၵၼ်ၸႂ်ႉတိုဝ်းလွၵ်းလၢႆးပၢႆးၸၢင်ႈ တီႇၸီႇတႄႇ ၵႂၢင်ႈၶႂၢင်ၼမ်လိူဝ်မႃးလႄႈ ႁဵတ်းႁႂ်ႈပၼ်ႁႃသုၵ်ႉယုင်ႈမႃး ၽႄႈလမ်ႉၵႂႃႇလူၺ်ႈ ဢမ်ႇမီးၶွပ်ႇလႅၼ်ဝႃႈၼႆ။ ယွၼ်ႉၼၼ်လႄႈ တႃႇတေႁူမ်ႈၵၼ်ၵႄႈလိတ်ႈလွင်ႈၶဵင်ႇတၢၼ်ႇၼႆႉ ၸုမ်းၽၢႆႇပၵ်းပိူင်ၵူႈမိူင်းမိူင်း ထုၵ်ႇလီႁူမ်ႈၵၼ်ႁဵတ်းသၢင်ႈၵႂႃႇ။ ယူႇတီႈမိူင်းထႆးၵေႃႈ တေတိူဝ်းယုၵ်ႉမုၼ်းၼမ်ႉၵတ်ႉၽၢႆႇပၢႆးၸၢင်ႈ ၽၢႆႇဢဵၼ်ႁႅင်းၵူၼ်းလႄႈ ၶၵ်ႉတွၼ်ႈၵၢၼ်ငၢၼ်း ၽၢႆႇပိုၼ်ၽႄႈၶေႃႈမုၼ်းၸိူဝ်းၼႆႉဝႃႈၼႆ။ ၵၢၼ်လွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊၸႃးၽႅၼ်ႉ ဢၼ်ၵူၼ်းမိူင်းၶႄႇပဵၼ်ၵူၼ်းဢွၼ်ႁူဝ်ႁဵတ်းၼႆႉ ပၵ်းသဝ်းဝႆႉတီႈမိူင်းယၢင်းၽိူၵ်ႇ လႅၼ်လိၼ်ထႆးမၢၼ်ႈသေ လွၵ်ႇလႅၼ်ၵိၼ်ငိုၼ်းၵူၼ်းဢမေႇရိၵၢၼ်ႇၶဝ်ဝႆႉ။ တႃႇတေတိုၵ်းတေႃးၽဵဝ်ႈမူၺ်ႉလႄႈၸုမ်းၶဝ်ၼၼ်ႉ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၸင်ႇမႃးပိုတ်ႇလုမ်း FBI တီႈဝဵင်းၵုင်းထဵပ်ႈမိူင်းထႆးသေ ပၼ်ႇၵၢၼ်ၽွင်းငမ်းဝႆႉဝႃႈၼႆ။ ၸွမ်းၼင်ႇၺၢၼ်ႇပွမ် AI ၼႂ်းၶၵ်ႉတွၼ်ႈပၢႆးၸၢင်ႈ IT ၶိုၼ်ႈၼႄမႃးဝႆးၽႆးၼႆႉသေ ၸၼ်ႉၸွမ်ၸၢတ်ႈၸိုင်ႈလုမ်ႈၾႃႉ ႁၢႆးငၢၼ်းပၼ်ၾၢင်ႉဝႃႈ ပေႃးထိုင်ပီ 2030 မႃး လွင်ႈလူဝ်ႇႁႅင်းထၢတ်ႈၾႆးၾႃႉ ၼမ်ႉလႄႈ တီႈလိၼ်ၼိူဝ်လုမ်ႈၾႃႉၼႆႉ တေတိူဝ်းၼမ်မႃး ႁဵတ်းႁႂ်ႈပဵၼ်မႃးလွင်ႈၵပ်ႉၵိၼ်းၵႄႈၵၢင်သၽႃႇဝသိင်ႇဝႅတ်ႉလွမ်ႉလႄႈ တီႇၸီႇတႄႇ ဝႃႈၼႆ။ ၺၢၼ်ႇပွမ် AI ယူႇဝႆႉတီႈၼႂ်းတူင်ႇဝူင်း တီႇၸီႇတႄႇ ၼႆသေတႃႉ တႃႇမၼ်းတေပၼ်ႇၵၢၼ်ၵႂႃႇလႆႈၼၼ်ႉ လႆႈၸႂ်ႉတိုဝ်းၶူဝ်းၶွင်သၽႃႇဝဝႆႉတင်းၼမ်။ ပေႃးထိုင်ပီ 2030 မႃးၼႆၸိုင် data centers ၶွင်ၺၢၼ်ႇပွမ် AI ဢၼ်မီးဝႆႉတီႈတူဝ်ႈလုမ်ႈၾႃႉၼႆႉ 1 ပီလႂ် တေၸႂ်ႉတိုဝ်းႁႅင်းထၢတ်ႈၾႆးၾႃႉယူႇ 945 ထႃႇရဝၢတ်ႉၸူဝ်ႈမူင်း။ လွင်ႈၼႆႉပဵၼ်ၵၢၼ်ၸႂ်ႉတိုဝ်းႁႅင်းထၢတ်ႈၾႆးၾႃႉၼမ်လိူဝ်သေ မိူင်းပႃႇၵိတ်ႉသတၢၼ်ႇ၊ မိူင်းပင်းၵလႃးတဵတ်ႉလႄႈ မိူင်းၼၢႆႇၵျီးရီးယႃးၶဝ် သၢမ်မိူင်းႁူမ်ႈၵၼ်ၸႂ်ႉၾႆးၾႃႉၼၼ်ႉ တႃႇ 1 ပီလႂ် မွၵ်ႈသၢမ်ပုၼ်ႈ။ တႃႇတေႁဵတ်းႁႂ်ႈၶိူင်ႈသႃႇဝႃႇၵတ်ႉလႄႈ တႃႇတေႁဵတ်းဢွၵ်ႇႁႅင်းထၢတ်ႈၾႆးၾႃႉၼၼ်ႉသမ်ႉ လူဝ်ႇၸႂ်ႉတိုဝ်းၼမ်ႉ ၼမ်ၶိုၼ်ႈမႃးမွၵ်ႈ 9.3 ထရီႇလီႇယၼ်ႇလီႇတိူဝ်ႇ။ လွင်ႈၼႆႉပဵင်းၵၼ်တင်းၼမ်ႉဢၼ်ၵူၼ်းမိူင်းၼႂ်းပိုၼ်ႉတီႈ သႁႃႇရႃႉ ၵူၼ်းဢႃႇၾရိၵႃႉ ႁူဝ်ၼပ်ႉၵူၼ်းမွၵ်ႈ 1.3 လၢၼ်ႉၵေႃႉ ၸႂ်ႉတိုဝ်းတႃႇ 1 ပီၼၼ်ႉယူႇဝႃႈၼႆ။ ဢွင်ႈတီႈတႃႇတေၵေႃႇသၢင်ႈႁူင်းၸၢၵ်ႈႁႅင်းထၢတ်ႈလႄႈ တေႇတႃႇသႅၼ်ႇတႃႇၼၼ်ႉသမ်ႉ လူဝ်ႇတီႈလိၼ်တၢင်းၵႂၢင်ႈ 14,500 လွၵ်းလၵ်းပၼ်ႇမူၼ်း ၵႂၢင်ႈလိူဝ်သေဝဵင်းၵုင်းထဵပ်ႈမွၵ်ႈ 10 ပုၼ်ႈ။ လွင်ႈထၢမ်ၶေႃႈထၢမ်တီႈ AI ၼၼ်ႉ လႆႈၸႂ်ႉတိုဝ်းႁႅင်းထၢတ်ႈၼမ်လိူဝ်သေ ဢၼ်ပိုၵ်းၽွၼ်ႉ ထရဵၼ်ႇၼိင်ႇပၼ် AI။ လွင်ႈၸႂ်ႉ AI သေ ႁဵတ်းၶႅပ်းႁၢင်ႈၼႆႉသမ်ႉ လႆႈၸႂ်ႉတိုဝ်းႁႅင်းထၢတ်ႈၼမ်လိူဝ်သေ ထၢမ်ၶေႃႈထၢမ်ၼၼ်ႉ 1000 ပုၼ်ႈ။ ဢၼ်ႁဵတ်းဢွၵ်ႇငဝ်းတူင်ႉဝီႇတီႇဢူဝ်ႇၼႆႉသမ်ႉ လႆႈၸႂ်ႉႁႅင်းထၢတ်ႈၼမ်လိူဝ် ဢၼ်ႁဵတ်းဢွၵ်ႇၶႅပ်းႁၢင်ႈၼၼ်ႉ 200,000 ပုၼ်ႈဝႃႈၼႆ။ ယၢမ်းလဵဝ် တေႇတႃႇသႅၼ်ႇတႃႇ ၶွင် AI မွၵ်ႈ 90% ၼႆႉ ၵေႃႇသၢင်ႈဝႆႉတီႈၼႂ်းမိူင်းဢမေႇရိၵၢၼ်ႇတင်းမိူင်းၶႄႇ။ တီႈၸိုင်ႈမိူင်းတႃႇ 150 ပၢႆတႄႉ ပႆႇမီးႁူင်းၵေႃႇၵၢၼ် ဢၼ်ၵဵဝ်ႇၶွင်ႈၸွမ်း AI ၼၼ်ႉဝႆႉႁင်းၶေႃ။ ယွၼ်ႉၼၼ်လႄႈ ပေႃးထိုင်ပီ 2030 မႃးၼႆၸိုင် ယုၵ်ႉယၢၵ်ႈဢီႇလႅၵ်ႉထရေႃးၼိၵ်ႉ e-waste ဢၼ်ဢွၵ်ႇမႃးတီႈ ႁၢတ်ႉဝႄး AI ၼၼ်ႉ 1 ပီလႂ် တေၼမ်မႃးယူႇ 2.5 လၢၼ်ႉတၢၼ်ႇ။ ယုၵ်ႉယၢၵ်ႈၸိူဝ်းၼႆႉ ၵမ်ႈၼမ်သမ်ႉ တေၸၢင်ႈၽႅဝ်ၵႂႃႇတီႈၼႂ်းမိူင်းၸိူဝ်းတိုၵ်ႉႁုၼ်ႈမုၼ်းၶိုၼ်ႈယႂ်ႇ။ ၵဵဝ်ႇလူၺ်ႈလွင်ႈၼႆႉသေ ၸၢတ်ႈၸိုင်ႈလုမ်ႈၾႃႉ တိုၵ်းယွၼ်းဝႆႉ ႁႂ်ႈၶွမ်ႇပၼီႇၾၢႆႇပၢႆးၸၢင်ႈလႄႈ လူင်ပွင်ၸိုင်ႈၶဝ် ၸတ်းၵၢၼ်ၸႂ်ႉတိုဝ်း ၶူဝ်းၶွင်တိုၼ်းလၢင်းသၽႃႇဝလီလီ ႁႂ်ႈမေႃႁပ်ႉပုၼ်ႈၽွၼ်းၼိူဝ်သၽႃႇဝသိင်ႇဝႅတ်ႉလွမ်ႉ။ ၵူၼ်းမိူင်းၸိူဝ်းၸႂ်ႉတိုဝ်း AI ၼၼ်ႉၼႆၵေႃႈ ႁႂ်ႈဢွၼ်ၵၼ်ၸႂ်ႉတိုဝ်း တီႈဢၼ်လမ်ႇလွင်ႈၸမ်ပဵၼ်ၼၼ်ႉၵူၺ်းဝႃႈၼႆ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းၾိလိပ်ႉပိၼ်း လၢတ်ႈဝႃႈ ၼႂ်းဝၼ်းထီႉ 10 လိူၼ်ၸုၼ်ႇၼႆႉဝႃႈ ၼႂ်းဢမ်ႇႁိုင်သင်ၼႆႉ ႁၢင်ႈႁႅၼ်းတႃႇတေႁူပ်ႉထူပ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းမၢၼ်ႈ ပိူဝ်ႈတႃႇတေလဵပ်ႈႁဵၼ်းႁူႉႁၼ် လွင်ႈငဝ်းလၢႆး ဢၼ်ပဵၼ်ယူႇၼႂ်းမိူင်းမၢၼ်ႈယၢမ်းလဵဝ်လႄႈ တႃႇတေႁႃလွၵ်းလၢႆး တေၸၢင်ႈၸွႆႈထႅမ်ၸိူင်ႉႁိုဝ် ၸဵမ်ၸိူဝ်းၼႆႉဝႃႈၼႆ။ လွင်ႈၼႆႉ မၼ်းၼၢင်းလၢတ်ႈၵႂႃႇတီႈၼႂ်းပၢင်ၾူဝ်ႇရမ်ႇဢၼ်ၼိုင်ႈ ဢၼ်ၸတ်းႁဵတ်းတီႈဝဵင်းတူဝ်ႇၸူဝ်ႇ မိူင်းၸပၢၼ်ႇ။ ၼႂ်းပီ 2026 ၼႆႉ မိူင်းၾိလိပ်ႉပိၼ်း တူၵ်းပဵၼ်ပုၼ်ႈၽွၼ်းႁပ်ႉႁူဝ်ပဝ်ႈၸုမ်းဢႃႇသီႇယၼ်ႇ ယူႇတီႈၸွမ်ၸိုင်ႈမိူင်းၾိလိပ်ႉပိၼ်း လႆႈပၼ်ပုၼ်ႈၽွၼ်းမၼ်းၼၢင်း ပဵၼ်ၽွင်းတၢင်ၶိုၵ်ႉတွၼ်း ၵဵဝ်ႇၵပ်းလွင်ႈမိူင်းမၢၼ်ႈဝႆႉဝႃႈၼႆ။ ၵူၺ်းၵႃႈ လွင်ႈတေႁူပ်ႉထူပ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းမၢၼ်ႈၼႆႉ တေပဵၼ်ၸုမ်းလႂ် တေၸတ်းႁဵတ်းၵႂႃႇတီႈလႂ် ဝၼ်းလႂ် ဢၼ်ဝႃႈၼၼ်ႉတႄႉ မၼ်းၼၢင်းဢမ်ႇလၢတ်ႈၵႂႃႇပႃး။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမၢၼ်ႈ ၼႂ်းပီ 2021 ၼၼ်ႉ သိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉသေ တဵၵ်းတဵင်ၵူၼ်းမိူင်း ၸိူဝ်းၼႄၵၢင်ၸႂ်။ တႄႇၼၼ်ႉမႃး ႁဵတ်းႁႂ်ႈပၢင်တိုၵ်းၼႂ်းမိူင်း ၵႂၢင်ႈၶႂၢင်မႃးၶိုၼ်း၊ ၵူၼ်းမိူင်းလႆႈၶၢမ်ႇတၢမ်ႇၽေးပၢင်တိုၵ်းသိုၵ်းသိူဝ် ႁၼ်တေႃႇထိုင်ယၢမ်းလဵဝ်ဝႃႈၼႆ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇမႃး ဢႃႇသီႇယၼ်ႇၵေႃႈ ပိၵ်ႉဢိုတ်း ဢမ်ႇပၼ်ၽူႈဢွၼ်ႁူဝ်ၸၼ်ႉသုင် ၼႂ်းၸုမ်းသိုၵ်းမၢၼ်ႈ ၶဝ်ႈႁူမ်ႈၸွမ်းၼႂ်းပၢင်ၵုမ်။ ၵူၺ်းၵႃႈ ၼႂ်းလိူၼ်ဢေႇပရႄႇပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း ၶွတ်ႇၽွတ်ႈၶိုၼ်း ၸုမ်းလူင်ပွင်ၸိုင်ႈသေ ၶတ်းၸႂ်ႁႃလၢႆးတၢင်း တႃႇတေၵပ်းသိုပ်ႇၶဝ်ႈဢွၵ်ႇၼႂ်းဢႃႇသီႇယၼ်ႇၵႂႃႇမိူၼ်ၵဝ်ႇ။ ပွႆးသေလႆႈႁပ်ႉတၼ်းႁဵၼ်းပဵၼ်ၸွမ်ၸိုင်ႈၼၼ်ႉ မိၼ်းဢွင်ႇလၢႆႇ မွၵ်ႇလၢတ်ႈၶေႃႈၵႂၢမ်းဝႃႈ တေၶတ်းၸႂ်ၶဝ်ႈဢွၵ်ႇၵပ်းသိုပ်ႇၵၼ်တင်းဢႃႇသီႇယၼ်ႇၵႂႃႇဝႃႈၼႆ။ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇပူၼ်ႉမႃးၼႆႉၵေႃႈ မိူင်းၾိလိပ်ႉပိၼ်း လႆႈဢွၼ်ႁူဝ်ၸတ်းႁဵတ်းပၢင်ၵုမ် ၸွမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းလုၵ်ႉၽိုၼ်ႉၼႂ်းမိူင်းမၢၼ်ႈၵမ်ႈၽွင်ႈ တီႈဝဵင်းမၼီႇလႃႇ တႃႇတေႁူမ်ႈၵၼ်ႁႃလွၵ်းလၢႆးၵႄႈလိတ်ႈ လွင်ႈၵပ်ႉၵိၼ်းၼႂ်းမိူင်းမၢၼ်ႈၼႆယဝ်ႉ။ ၸုမ်းၸႃးၽႅၼ်ႉ ပဵၼ်ၽေးၵိၼ်ယႂ်ႇလူင် တႃႇၸိူဝ်ႉၸၢတ်ႈၵူႈၸၢဝ်းၶိူဝ်း။ ယႃႇၵိူဝ်းလႆႈငိုၼ်းၼမ်၊ ယႃႇတႃႁၼ်ငိုၼ်းလႆႈလၢႆ၊ ယႃႇၶၢႆၼႃႈတႃသရေႇၸဝ်ႈၵဝ်ႇ။ ၽေးၶဵၼ်ဢၼ်ဢမ်ႇယၢမ်ႈႁူႉၼႃႈႁၼ်တႃၼၼ်ႉ ၵႆႉမေႃႁူၺ်းလႅၼ် ၵဝ်းလၢတ်ႈဝႃႈ ပေႃးသႂ်ႇငိုၼ်း 100,000 ၸၢင်ႈလႆႈၶိုၼ်း 1 လၢၼ်ႉ။ ပၢင်တေႃႇလွင်း လၢႆးလဵၼ်ႈၵဵမ်းၼိူဝ်ဢွၼ်ႊလၢႆႊ မီးၸႄးလၢၵ်ႇလၢႆ။ ယႃႇဝူၼ်ႉၶၢႆၶူဝ်းၶွင်ႁိူၼ်းယေးသေ ယွမ်းလဵၼ်ႈ ၸၢင်ႈၵွတ်ႇႁဵၼ်း တုၵ်ႉၶသုမ်းတိုၼ်းလၢင်းၸွမ်းဢမ်ႇႁၢင်ႉ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ဝဵင်းဝၢၼ်ႈငႂ်ႈ ယွႃႇငၢၼ်ႇ ဢၼ်ယၢမ်ႈပဵၼ်တီႈၵတ်းယဵၼ်သုတ်း ၼႂ်းမိူင်းတႆးၼၼ်ႉ ယဵၼ်းပဵၼ်ပိုၼ်ႉတီႈ ဢမ်ႇမီးပၵ်းပိူင်ႁူမ်ႇငမ်း ၼႆၼၼ်ႉၶႃႈဢေႃႈ။ ဝၢႆးတပ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း ၶၢဝ်းတၢင်း 5 ပီပၢႆမႃးၼႆႉ ၵူႈၸိူဝ်ႉၵူႈလွင်ႈ လႅၵ်ႈလၢႆႈ သုတ်းၶၢႆႉၸူးလွင်ႈႁၢႆႉၸႃႉ၊ လွင်ႈၶိုၼ်ႈယႂ်ႇၵေႃႈ ယဵၼ်းပဵၼ်လွင်ႈတူၵ်းတႅမ်ႇတူၵ်းယေႃႈ။ ပေႃးတႅၵ်ႈၵၼ်တင်းတၢင်ႇၸိုင်ႈမိူင်းၸိုင် မိူင်းမၢၼ်ႈပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇတိၵ်းတိၵ်း။ ၼႂ်းမိူင်းတႆးၵေႃႈ ယွၼ်ႉမီးလွင်ႈႁုၵ်ႉႁၢႆႉၼမ်မႃးလႄႈ ၶႅၵ်ႇၼွၵ်ႈမိူင်းၶဝ်ႈထိုင်ယၢပ်ႇ။ ယႃႇဝႃႈၶႅၵ်ႇ တေႃႈၼင်ႇၵူၼ်းမိူင်းႁဝ်းၵူၺ်း ၵႂႃႇမႃးႁႃၵၼ်ယၢပ်ႇ။ ၼႂ်းၵႄႈမီးလွင်ႈၵူတ်ႇထတ်းထဵတ်ႈထၢမ် ႁၢမ်ႈႁႄႉႁၢဝ်ႈႁႅင်းယူႇၼႆႉ တီႈဝဵင်းဝၢၼ်ႈငႂ်ႈ ၵမ်းၵမ်းမီးလွင်ႈၶႃႈႁႅမ်ၵၼ်တၢႆ။ ၵူၺ်းၵႃႈ ဢမ်ႇသူႈမီးၸုမ်းလႂ်ၵႄႈလိတ်ႈပၼ်ႁႃၼႆႉ။ ၼႂ်းလိူၼ်မေႇ 2026 ၼႆႉၵူၺ်း ၶႃႈႁႅမ်ၵၼ် ၵၼ်ႉၸၼ်ၵၼ် မီးမႃးဢမ်ႇၵိုတ်းဢမ်ႇထၢတ်ႇ။ ၵူၺ်းၵႃႈ ၵူၼ်းမိူင်းဢမ်ႇၸၢင်ႈသူင်ႇၶၢဝ်ႇပိုၼ်ၽႄႈ ယွၼ်ႉဢမ်ႇမီးသၢႆၾူၼ်း ဢိၼ်ႇထႃႇၼႅတ်ႉလႄႈ ဢမ်ႇမီးလွင်ႈႁူမ်ႇလူမ်ႈ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝဵင်းဝၢၼ်ႈငႂ်ႈ ႁိုဝ်ၼၼ်ႉ ဝဵင်းယွႃႇငၢၼ်ႇၼႆႉ ယူႇၼႂ်းၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း။ ဝၢႆးသိုၵ်းယိုတ်းမိူင်းသေ ပဵၼ်ဢွင်ႈတီႈဢၼ်ၸုမ်းလုၵ်ႉၽိုၼ်ႉ လႄႈ သိုၵ်းမၢၼ်ႈ ၶဵင်ႈၶႅင်တေႃႇၵၼ်မႃး ဢမ်ႇထၢတ်ႇဢမ်ႇဝၢႆး။ ပေႃးၸုမ်းသိုၵ်းၼင်ႇၵၼ် တုမ်ႉတိူဝ်ႉၵၼ်မႃးယဝ်ႉၼႆ ၵမ်ႈၼမ်ဢၼ်လႆႈယၢပ်ႇၵိၼ်းၶၢမ်ႇၸႂ် သမ်ႉပဵၼ်ၵူၼ်းမိူင်း။ ယွၼ်ႉဝၢၼ်ႈငႂ်ႈၼႆႉ ပဵၼ်ၼႃႈလိၼ်ဢၼ်ဢမ်ႇၼိမ်တဵင်ႈလႄႈ ပၵ်းပိူင်ၸိုင်ႈမိူင်းၵေႃႈ ဢမ်ႇႁူမ်ႇငမ်းသင်လႆႈ။ ၽႂ်ၶႂ်ႈၶႃႈၵၼ် တဵၵ်းတဵင်ၵၼ်ၵေႃႈ ပဵၼ်ငၢႆႈငၢႆႈၵူၺ်းၼႆ ၵူၼ်းဝၢၼ်ႈငႂ်ႈၵေႃႉၼိုင်ႈလၢတ်ႈ။ မိူဝ်ႈၼႂ်းႁူဝ်လိူၼ်မေႇ 2026 ဝၼ်းထီႉ 4 ၼၼ်ႉ ၵူၼ်းမိူင်းဢၼ်လတ်းၵႂႃႇမႃးသဵၼ်ႈတၢင်းဝၢၼ်ႈငႂ်ႈ ဝဵင်းလိူဝ်ႇၵေႃႉၼိုင်ႈ ၺႃးၸုမ်းဢမ်ႇႁူႉၾၢႆႇ ဢဝ်မိတ်ႈတႅင်းသေ ၸူၼ်လူတ်ႉၶိူင်ႈၵႂႃႇ။ လွင်ႈလၵ်ႉလွင်ႈၸူၼ်လူတ်ႉၶိူင်ႈၼႆႉ 1 ဝူင်ႈလႂ် 1 ဝၼ်းတႄႉ တီႈဢေႇသုတ်းမၼ်းဝႃႈၼႆ။ လိူၼ်မေႇ ဝၼ်းထီႉ 5 ၼၼ်ႉ ၵူၼ်းမိူင်းထူပ်းႁၼ်ၶၢပ်ႈတူဝ် ၽူႈတူင်ႉၼိုင်ၼႂ်းၸုမ်းပျူႇသေႃးထီး တႂ်ႈသိုၵ်းမၢၼ်ႈၵေႃႉၼိုင်ႈ ၼွၵ်ႈဝဵင်း ဢႃႇယုမွၵ်ႈ 50 ပၢႆ။ ၼႂ်းဝၼ်းထီႉ 2 လိူၼ်မေႇၼၼ်ႉသမ်ႉ ၵူၼ်းဝၢၼ်ႈငႃးသူႇ ၺႃးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶဝ်ႈႁိူၼ်းတီႉၺွပ်းမတ်ႉ ၵေႃႉပဵၼ်ပေႃႈလႄႈ လုၵ်ႈၸၢႆးသွင်ၵေႃႉသေဢမ်ႇၵႃး ဢဝ်မိတ်ႈတႅင်းပႃး ၼၢင်းယိင်းၼႂ်းႁိူၼ်းၼၼ်ႉၵေႃႉၼိုင်ႈၼႆယူႇ။ လိူၼ်မေႇ ဝၼ်းထီႉ 7 ၼၼ်ႉသမ်ႉ ယိင်းဢွၼ်ႇဢႃႇယု 14 ပီၵေႃႉၼိုင်ႈ ၺႃးၵူၼ်းၸၢႆးဢႃႇယု 40 ၸိုဝ်ႈမွင်ႇတူး ၵၼ်ႉၸၼ်တီႈဝၢၼ်ႈတပဵၼ်ႇပျေႃႇ။ ၽွင်းၼၼ်ႉ မႅၼ်ႈမိူဝ်ႈယိင်းဢွၼ်ႇၼၼ်ႉ ဢွၵ်ႇႁိူၼ်းၵႂႃႇပိတ်းၼဵင်ႈ။ မွင်ႇတူး ၽူႈပူၼ်ႉပႅၼ်ၼၼ်ႉ ၽွင်းဢဝ်တူဝ်ၵူတ်ႇထတ်းထဵတ်ႈထၢမ်ယူႇၼၼ်ႉ ပၢႆႈလွတ်ႈဝႆႉဝႃႈၼႆ။ ဝၼ်းထီႉ 14 လိူၼ်မေႇၼၼ်ႉသမ်ႉ သွင်ၽူဝ်မေး ပွၵ်ႉၵၢတ်ႇ ႁိုဝ်ၼၼ်ႉ ပွၵ်ႉၸေးတၢၼ်း ၺႃးၸုမ်းဢမ်ႇႁူႉၾၢႆႇ ၶႃႈႁႅမ်လူႉတၢႆတင်းသွင်။ ၵေႃႉပဵၼ်ၽူဝ် ယၢမ်ႈပဵၼ်ၼၢႆးၼႃႈၶၢႆဝူဝ်း ယၢမ်ႈမီးပၼ်ႁႃၵၼ်တင်းၵူၼ်းသိုဝ်ႉၵူၼ်းၶၢႆယူႇ။ ဢၼ်လူႉတၢႆၼႆႉ ၸွင်ႇၵဵဝ်ႇၸွမ်းလွင်ႈသိုဝ်ႉၶၢႆ ဢမ်ႇမီးၽႂ်လၢတ်ႈလႆႈၼႆ ၵူၼ်းပိုၼ်ႉတီႈလၢတ်ႈ။ ၼႂ်းလိူၼ်မေႇ ဝၼ်းထီႉ 18 ၼႆႉ ၵူၼ်းၸၢႆးယူႇဝၢၼ်ႈမျၢႆႇၼၼ်ႉၵေႃႈ ၺႃးမၢပ်ႇၼႄဝႃႈ ပဵၼ်ၵူၼ်းပၼ်ၶၢဝ်ႇသိုၵ်းမၢၼ်ႈၼႆသေ မီးၸုမ်းဢမ်ႇႁူႉၾၢႆႇ ငွႆးယိုဝ်းလူႉတၢႆ။ ဝၼ်းထီႉ 20 ၼၼ်ႉသမ်ႉ ၵူၼ်းၸၢႆးၼႂ်းဝၢၼ်ႈၵျွၵ်ႉငႅတ်ႉ ဢႃႇယု 30 ပီ ဢၼ်ပဵၼ်ၵူၼ်းၸုမ်းပျူႇသေႃးထီးလႄႈ ၵူၼ်းၸၢႆးထႅင်ႈၵေႃႉၼိုင်ႈ ၺႃးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶႃႈႁႅမ်ၼႆၸိူဝ်းၼႆႉ။ ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈဝၢၼ်ႈငႆးၼႆႉ မီးပဵၼ်လၢႆၸုမ်းသေတႃႉ လွင်ႈႁူမ်ႇလူမ်ႈၵူၼ်းမိူင်းတႄႉ ၸုမ်းလႂ်ၵေႃႈ ဢမ်ႇဢဝ်ပုၼ်ႈၽွၼ်းပၼ်လႆႈတဵမ်တီႈ။ ၸုမ်းလႂ်ၵေႃႈဝႃႈ တင်ႈတပ်ႉမႃးတႃႇၵူၼ်းမိူင်းလွတ်ႈၽေးၵတ်းယဵၼ်ၼႆလွၼ်ႉလွၼ်ႉ ၵူၺ်းၵူၼ်းမိူင်းသမ်ႉလႆႈၵူဝ်ၶိုၼ်းၸုမ်းယိပ်းၵွင်ႈၵၢင်ႇၼႆ ၵူၼ်းပိုၼ်ႉတီႈလၢတ်ႈ။ ၸုမ်းယိပ်းၵွင်ႈၵၢင်ႇ ဢမ်ႇၸုမ်းၼိုင်ႈၵေႃႈၸုမ်းၼိုင်ႈ ဢဝ်ၵူၼ်းမိူင်းပဵၼ်ၶိူင်ႈမိုဝ်းသေ တိုၵ်းတေႃးႁဵတ်းၶဵၼ်တေႃႇၵၼ်ၵူၺ်းလႄႈ ၸုမ်းလႂ်ၵေႃႈ ဢမ်ႇၽဵဝ်ႈမူၺ်ႉၸုမ်းလႂ်လႆႈတႄႉတႄႉ။ ၵူၼ်းမိူင်းတႄႉ တေမူၺ်ႉဢွၼ်တၢင်းယဝ်ႉၼႆ ၼၢင်းယိင်းၵူၼ်းဝၢၼ်ႈငႆးၵေႃႉၼိုင်ႈလၢတ်ႈၼင်ႇၼႆ။ ဢေႃႈၶႃႈ ပေႃးမႃးတူၺ်းၸုမ်းၾၢႆႇလႂ်ၵေႃႈ ဢမ်ႇပၼ်လွင်ႈႁူမ်ႇလူမ်ႈၾၢႆႇပၢႆးတူဝ်ပၢႆးၸႂ်ၵူၼ်းမိူင်းလႆႈတႄႉတႄႉၶႃႈၼေႃႈ။ ပေႃးဝႃႈၾၢႆႇၼိုင်ႈတေမႃးဢဝ်လွင်ႈႁူမ်ႇလူမ်ႈပၼ်ၵူၼ်းမိူင်းၼႆ ထႅင်ႈၾၢႆႇၼိုင်ႈသမ်ႉဢမ်ႇႁၼ်ၸႂ်။ ဢၼ်ၶဝ်ဢမ်ႇႁၼ်ၸႂ်တႄႉ ပဵၼ်သိုၵ်းၼင်ႇၵၼ်ၼၼ်ႉၼႃႇဝႃႈ။ ၵူၺ်းၵႃႈ ၶဝ်သမ်ႉမႃးၶႃႈႁႅမ်ၵူၼ်းမိူင်း ၵူၼ်းမိူင်းသမ်ႉပဵၼ်တူဝ်ယိူဝ်ႇ။ သိုၵ်းမၢၼ်ႈၵေႃႈ ပေႃးဢမ်ႇမိူၼ်ၸႂ်ၶဝ်ၼႆ တိၼ်ယွပ်းၵူၼ်းမိူင်းႁေ ႁႃတၢင်းၽိတ်းဢၼ်ပုၼ်ႉဢၼ်ၼႆႉ ႁဵတ်းၼႆၶႃႈၼႄႇ။ ၶိူင်ႈၸႂ်ႉၶူဝ်းသွႆၼႂ်းႁိူၼ်းယေးၸိူဝ်းၼႆႉၵေႃႈ ၺႃးသိုၵ်းမၢၼ်ႈဢဝ်ၸႂ်ႉ။ လူတ်ႉၵႃးၸိူဝ်းၼႆႉ ပေႃးဢဝ်ၵႂႃႇၸႂ်ႉယဝ်ႉ ၵွႆတီႈလႂ်ပႅတ်ႈတီႈၼၼ်ႈ ဢမ်ႇသူႈသႂ်ႇတႅၼ်းသင်ပၼ်ၵူၼ်းမိူင်း။ ၸဝ်ႈလူတ်ႉၵႃး ပေႃးလႆႈၵႂႃႇဢဝ်မႃးမႄးႁင်းၵူၺ်းၶိုၼ်းၼႆ ၵူၼ်းဝၢၼ်ႈၸိူဝ်းယူႇၾၢႆႇႁွင်ႇဝၢၼ်ႈငႆးၼၼ်ႉ လၢတ်ႈၼင်ႇၼႆ။ ယွၼ်ႉမီးၸုမ်းယိပ်းၵွင်ႈၵၢင်ႇ ၶဵင်ႈၶႅင်ၵၼ်ဝႆႉယူႇသေႇသေႇလႄႈ ၵူၼ်းမိူင်းထူပ်းၽေးသင်ၵေႃႈ ၵမ်းလိုၼ်းႁၢမ်းၵၢၼ်ၵမ်ႉၸွႆႈ။ ယွၼ်ႉသိုၵ်းၸုမ်းလႂ်ၵေႃႈ ဢမ်ႇဢဝ်ပုၼ်ႈၽွၼ်းလႆႈတဵမ်တီႈ ၵုမ်ႇၼႄၵၼ်ၶိုၼ်းၵူၺ်းၼႆ ၼၢင်းယိင်းၵူၼ်းဝၢၼ်ႈငႆးၵေႃႉၼိုင်ႈလၢတ်ႈၼင်ႇၼႆ။ သင်ဝႃႈမီးလွင်ႈလူႉသုမ်းမႃး ဢမ်ႇၼၼ် ၵူၼ်းမိူင်းၺႃးၶႃႈႁႅမ်ၼႆ သိုၵ်းၾၢႆႇၼႆႉသမ်ႉ ၼႄးၸုမ်းသိုၵ်းၾၢႆႇပုၼ်ႉၼႆသေ ဢဝ်လုတ်ႈၼႂ်းၵႄႈမၼ်းပႅတ်ႈ။ ၸုမ်းလုၵ်ႉၽိုၼ်ႉသမ်ႉ ၼႄးသိုၵ်းမၢၼ်ႈ၊ သိုၵ်းမၢၼ်ႈသမ်ႉ ၼႄးၸုမ်းလုၵ်ႉၽိုၼ်ႉ ႁဵတ်းၼႆမႃးတႃႇသေႇဢေႃႈ။ တီႈတႄႉ သိုၵ်းမၢၼ်ႈၵုမ်းၵမ်ဝၢၼ်ႈမိူင်းဝႆႉလူးၼေႃႈ၊ ႁႂ်ႈသိုၵ်းမၢၼ်ႈဢဝ်ပုၼ်ႈၽွၼ်းၵႄႈလိတ်ႈပၼ်ၼႆၵေႃႈ သမ်ႉပဵၼ်လႆႈၼင်ႇၵဝ်ႇ။ ဒေသထိန်းချုပ်ထားတဲ့ စစ်တပ်ကနေပြီးတော့မှ အရေးယူပေးရမျိုးမရှိဘူး။ တႄႇဢဝ်ႁူဝ်ပီ 2026 မႃး တေႃႇထိုင်လိူၼ်မေႇၼႆႉၵူၺ်း ၵူၼ်းပိုၼ်ႉတီႈလႄႈ ၼပ်ႉပႃးၸုမ်းပျူႇသေႃးထီး ၺႃးၶႃႈႁႅမ် ဢမ်ႇယွမ်း 20 ၵေႃႉယဝ်ႉဝႃႈၼႆ။ ၼႂ်းဝၢၼ်ႈငႆးၼႆႉ ၸဵမ်မိူဝ်ႈ 2021 ၼၼ်ႉမႃး မီးၸုမ်းပျူႇသေႃးထီး တႂ်ႈသိုၵ်းမၢၼ်ႈ ပျီႇတူႉၸိတ်ႉပဢူဝ်း PNO၊ သိုၵ်းထၼုလႄႈ PDF ၸိူဝ်းၼႆႉ တူင်ႉၼိုင်ဝႆႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈ ၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ပလိၵ်ႈသိုၵ်းမၢၼ်ႈ ၸႂ်ႉတိုဝ်းလွၵ်းလၢႆး IT သေ တီႉၺွပ်းၵူၼ်းမိူင်း 700 ပၢႆ။ ၽွင်းလူင်ႁွင်ႈၵၢၼ်ၾၢႆႇၼွၵ်ႈမိူင်း မိူင်းၾီႇလိပ်ႉပိၼ်း လၢတ်ႈဝႃႈ တေမႃးႁူပ်ႉၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းမၢၼ်ႈ။ ဢွၼ်ႇယိင်းၵူၼ်းဝဵင်းပၢင်လွင်း ထုၵ်ႇၼၢႆးၼႃႇလႅၼ်ႁွင်ႉၵႂႃႇၶၢႆၵိၼ် တီႈလႅၼ်လိၼ်တႆးၶႄႇ။ ယွၼ်ႉ AI သေ ပေႃးထိုင်ပီ 2030 မႃးၼႆႉ ၼမ်ႉလႄႈလိၼ် ၼိူဝ်လုမ်ႈၾႃႉ ၸၢင်ႈႁူပ်ႉလွင်ႈၵပ်းၵိၼ်း။ FBI တင်း ၸွမ်ၽွင်းလူင်မိူင်းထႆး ႁူပ်ႉဢုပ်ႇၵၼ် တႃႇၽဵဝ်ႈမူၺ်ႉၸုမ်းၸႃးၽႅၼ်ႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ တႆးႁဝ်းမိူင်းၶၢင် ယိူင်းၵႂႃႇမိူင်းၶၢင်ၵေႃႈ ဝၢႆးလင်မႃးၵေႃႈ မၢၼ်ႈၵေႃႈမၵ်းမၼ်ႈၵႂႃႇပဵၼ် ၵၶျိၼ်ႇပျီႇၼႄႇပႅတ်ႈၶႃႈၼေႃႈ။ ၵေႃႈတႆးလႅင်ၼႆႉ မၵ်းမၼ်ႈ တႆးလႅင်ၼႆႉ ၸိုင်မႃးၵေႃႈ တိုၼ်းလူဝ်ႇပဵၼ်ၶွင်မိူင်းႁဝ်းဢႃႈ။ ၶွင်ၼႂ်းမိူင်းၶၢင်ၼႆႉ တင်းသဵင်ႈ ပေႃးပီႈၼွင်ႉၶဝ်ယၢမ်ႈလီတူၺ်းၼႆ သုၼ်ႇယႂ်ႇၼႆႉ မၼ်းတေပဵၼ်တႆးလႅင် တေပဵၼ်တႆးသွင်း တေပဵၼ်တႆးၶမ်းတီႈ ၼေႃႈ ဢၼ်တႆးယူႇဝႆႉၼႂ်းပိုၼ်ႉတီႈၸိူဝ်းၼႆႉၶႃႈၼေႃႈ တႆးလူင်ၸိူဝ်းၼႆႉၼေႃႈ ယဝ်ႉၵေႃႈ တႆးဢၼ်ယူႇပွတ်းတၢင်းမိူင်းဝၼ်းၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉ ၵမ်ႈၼမ်တႄႉပဵၼ်တႆးၶႃႈၼႃႇ ၶၢင်ၼႆႉ ၵမ်ႈၼမ်ၼႆႉ မၼ်းယူႇၸွမ်းလွႆ ၸွမ်းႁူၺ်ႈၸွမ်းလွႆ ၵမ်ႈၼမ်မႃးမိူၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ၶၢင်ၶဝ်ၼႆႉ ၶဝ်ဢဝ်ငမ်းယဵၼ်တေႃႇမၢၼ်ႈၼေႃႈ သိုၵ်းၶၢင်ၶဝ်ၼႆႉ ဢဝ်ငမ်းယဵၼ်တေႃႇမၢၼ်ႈ မိူဝ်ႈၵူႈပွၵ်ႈၶႃႈၼေႃႈ ဢဝ်ငမ်းယဵၼ်တေႃႇမၢၼ်ႈၼႆႉၵေႃႈ ထၢင်ႇႁၢင်ႈပူၵ်းပွင်ပၢႆးပိင်ႇၺႃႇ မီးပိင်ႇၺႃႇ မီးငိုၼ်းၶမ်း ၵမ်းလိုၼ်းသုတ်းမႃး ၶဝ်ပဵၼ်ၽၢႆႇပေႉပုၼ်ႈတႆးပႅတ်ႈၼေႃႈ။ တႆးသမ်ႉလိုမ်းတူဝ်လိုမ်းၶိင်း ယူႇၸမ်ၶႄႇၵေႃႈ ဢွၼ်ၵၼ်လၢတ်ႈၵႂၢမ်းၶႄႇ ယူႇၸမ်မၢၼ်ႈၵေႃႈ ဢွၼ်ၵၼ်လၢတ်ႈၵႂၢမ်းမၢၼ်ႈၼႆၼႆႉ ဢဝ်ၵႂၢမ်းတႆးၼၼ်ႉ ႁၢႆလၢႆၵႂႃႇ ႁၢႆလၢႆၵႂႃႇလႄႈ ၵမ်းလိုၼ်းသုတ်းမႃးၼႆႉ ႁဵတ်းႁႂ်ႈၶၢင်ၼၼ်ႉ ၼမ်လိူဝ်တႆးၵႂႃႇၼေႃႈ။ တႄႉတႄႉၼႆႉ တႆးတႄႉ တိုၼ်းၼမ်လိူဝ် တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ တႄႇဝႃႈ ဢၼ်ၼႆႉ တႆးႁဝ်းၶႃႈ မၼ်းသုမ်းၵႂႃႇတီႈၼႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တွၼ်ႈတႃႇလွၵ်းလၢႆး တႃႇတေယူႇလွတ်ႈၼႆႉ တႃႇတေၵႃႉ တႃႇတေၶၢႆၼႆႉ ၽၢႆႇသၢၼ်ၶတ်းၼႆႉ ႁဝ်းတူၺ်းၼႂ်းမိူင်းထႆးၼႆႉ ၶႅၼ်ႇၶႅၼ်ႇၼႆႉ ပႃႇတီႇၵၢဝ်ႈၵႆၼႆႉ ၶႅၼ်ႇၼႃႇ ပေႃးလၢတ်ႈၼႆႉ ၽဵဝ်ႈၽဵဝ်ႈၼႃႇ ၼႃႇယူဝ်းပၢႆးၵေႃႈ ၶႅမ်ႉၼႃႇ ပေႃႇလသီႇၶဝ်ၼႃႇၶႃႈၼႃႇ ၶႅမ်ႉၼႃႇ။ ၵူၺ်းၵႃႈ ၵူၼ်းမိူင်းသုၼ်ႇယႂ်ႇၵေႃႈ ႁၼ်လီၶဝ်ဢႃႈ။ ၵူၺ်းၵႃႈ မၼ်းပေႉၽၢႆႇလူင်ပွင်ၸိုင်ႈ လူင်ပွင်ၸိုင်ႈၼႆႉ ၸုမ်းၼၼ်ႉၵေႃႉၼႆႉ ပႃႇတီႇၼႆႉ မႃးႁူမ်ႈမၼ်းၼႆႉ ယုၵ်ႉမိုဝ်းဢၼ်ၼႆႉဢႃႈၼႆႉ ၶဝ်ပေႃးလၢတ်ႈၵၼ်ၼႆႉမူတ်းယဝ်ႉၼႃႇ တေၵႂႃႇၼႅဝ်းတၢင်းလဵဝ်မူတ်းယဝ်ႉ။ မၼ်းၵေႃႈမိူၼ်ၼၼ် ဢၼ်ပႃႇတီႇတႆးၵႂႃႇၵႂႃႇၸိူင်ႉၼႆ ၶဝ်ၶတ်းၸႂ်ဢႃႈ။ မၢင်ၵေႃႉၼႆႉ လုၵ်ႉတၢင်းလၢင်းၶိူဝ်း၊ မၢင်ၵေႃႉ လုၵ်ႉမိူင်းပၼ်ႇ၊ မၢင်ၵေႃႉ လုၵ်ႉမွၵ်ႇမႆႇ သႂ်ႇၸႂ်သႂ်ႇၶေႃး၊ မၢင်ၵေႃႉ လုၵ်ႉလၢႆးၶႃႈၼေႃႈ။ ဝႃႈၶႃႈယၢမ်းလႂ် ပေႃးဝႃႈမၢၼ်ႈႁွင်ႉမႃးမိူဝ်ႈလႂ် ၶိုၼ်ႈပၢင်ၵုမ်မိူဝ်ႈၼၼ်ႉၼႆႉ ၵႂႃႇၵေႃႈလႆႈၵႂႃႇ ဢမ်ႇၸႂ်ႈႁိုဝ်။ ပေႃးဢမ်ႇၵႂႃႇၵေႃႈ မၼ်းႁဵတ်းၸွမ်းၼႃႈတီႈမၼ်းဢဝ်ၶႃႈၼႃႇ၊ ႁဵတ်းၸွမ်းၼႃႈတီႈဢဝ် ၵမ်းၼႆႉ ပိူၼ်ႈၸၢင်ႈတတ်းငိုၼ်းလိူၼ်မႃးၼႃႇ။ ၵႃႈလႆႈၵႂႃႇလႆႈယဝ်ႉ ၵႃႈၶႂ်ႈလၢတ်ႈၼႃႇ လၢတ်ႈလိၼ်ပေႃးၽၢႆႇၼႃႇ မိူၼ်ၸိူင်ႉႁဝ်းၶႃႈလၢတ်ႈၼၼ်ႉၵေႃႈ ၶဝ်ၵေႃႈၵႂႃႇလၢတ်ႈၼၼ်ႉၼႃႇ။ ထၢမ်ဝႃႈ တေလႆႈမႃး ၵႂႃႇတၢင်ႇလၢတ်ႈ